မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယႅမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၵူၼ်းမိူင်းထုင်ႉၼွင်ႁၢႆးယႃႈ ထူပ်းၽေးၽႅၼ်ႇလိၼ်ဝႆ ႁိူၼ်းယေးလူႉၵွႆ ႁိမ်းၸမ် 3000 လင် ယၢမ်းလဵဝ်လူဝ်ႇတၢင်းၸွႆႈထႅမ် တႃႇပူၵ်းပွင်ၶိုၼ်း။ ၸွမ်းတၢင်းၶဝ်ႈဢွၵ်ႇဝဵင်းၵေးသီးၼႆႉ ၾၢႆႇပလိၵ်ႈဢၼ်ယူႇတႂ်ႈသိုၵ်းမၢၼ်ႈ ၵႆႉၵူတ်ႇထတ်းယွၼ်းငိုၼ်းၵူၼ်းမိူင်းလႄႈ ၵူၼ်းႁေႃႈလူတ်ႉၵႃးၶဝ် ထူပ်းတၢင်းယၢပ်ႇ။ တီႈဝဵင်းလူင်တူၼ်ႈတီး ဢၼ်သိုၵ်းမၢၼ်ႈၵုမ်းၵမ်ဝႆႉၼႆႉ တေဢၢၼ်းၸတ်းႁဵတ်းပွႆးသွၼ်းၼမ်ႉ ဢၼ်ဢမ်ႇမီးလွင်ႈမုၼ်ႈတၢင်းၵႃႈသေ တေႁဵတ်းၸွမ်းၾိင်ႈထုင်းပွႆးသွၼ်းၼမ်ႉ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵူၼ်းမိူင်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈၼႆႉ ဢွၼ်ထူပ်းၽေးၽႅၼ်ႇလိၼ်ဝႆသေ ႁိူၼ်းယေးၵူၼ်းဝၢၼ်ႈ လူႉၵွႆႁိမ်းၸမ် 3000 လင် ယၢမ်းလဵဝ်လူဝ်ႇတၢင်းၸွႆႈထႅမ် တႃႇပူၵ်းပွင်ၶိုၼ်းႁိူၼ်းယေးၼႆၶႃႈ။ ဝၢၼ်ႈၼႆႉၵေႃႈ မၼ်းတေမီးမွၵ်ႈ 19 ဝၢၼ်ႈၸိူင်ႉၼႆၶႃႈၼႆႉ၊ 19 ဢိူင်ႇၸိူင်ႉၼႆၶႃႈၼႆႉ။ လင်ႁိူၼ်းဢၼ်လူႉၵွႆၼႆႉ မီးယူႇမွၵ်ႈ 2800 ၸိူင်ႉၼႆ မိူဝ်ႈလဵဝ် ၼႂ်းၼွင်ႁၢႆးယႃႈတင်းသဵင်ႈၼေႃႈ။ ယၢင်ႇၼႂ်းၼွင်ၼႆႉ မၼ်းၵမ်ႈပႃႈၼမ် မၼ်းတေပဵၼ်ဢၼ်ဢဝ်ႁိူၼ်းမႆႉပႅၼ်ႈဝႃႈ ႁိူၼ်းမႆႉမွင် မႆႉသၢင်းၸိူင်ႉၼႆ ႁဵတ်းၼၼ်ႉၼႃႇ။ မႆႉႁိူၼ်းၵမ်ႈၽွင်ႈၵေႃႈ ႁဵတ်းဝႆႉပီမၼ်းႁိုင်ယဝ်ႉ ၵူၼ်းပင်းၵေႃႈ ၵမ်းသိုဝ်ႈၼၼ်ႉၼႃႇ မၼ်းပဵၼ်ၼႆၶႃႈၼႆႉ။ ဢၼ်တၢင်းယၢပ်ႇၽိုတ်ႇၶဝ်ၼႆႉ မိူဝ်ႈယူႇၼႂ်းၵမ်ႈၽွင်ႈၼႆႉ ယူႇၼႂ်းႁိူဝ်းၵူၺ်းဢႃႈ၊ ယူႇၼႂ်းႁိူဝ်းၵူၺ်း ၼွၼ်းၼႂ်းႁိူဝ်း ယူႇၼႂ်းႁိူဝ်းၼၼ်ႉၼႃႇ ဢမ်ႇၸၢင်ႈၵႂႃႇတၢင်းလႂ်။ ၵမ်ႈၽွင်ႈၵေႃႈ မႃးဢိင်ၼွၼ်းၸွမ်းၵၢတ်ႇ ၸွမ်းၵျွင်းမုၼ်ၸဝ်ႈ ဢၼ်တီႈဢမ်ႇလူႉၼၼ်ႉၼႃႇၼေႃႈ။ ဢေႃႈ ၵမ်ႈၽွင်ႈ ႁၢမ်းဝၢၼ်ႈၶဝ်ၼႆႉ ၵျွင်းမုၼ်ၸဝ်ႈၵေႃႈ ၵွႆပႃးၼႆႉ ဢမ်ႇၸၢင်ႈၵႂႃႇယူႇတီႈၵျွင်းမုၼ်ၸဝ်ႈဢႃႈ ဝႃႈလႆႈၵႂႃႇယူႇၼႂ်းၵုၼ် ၽႂ်ၼၢင်းၶဵဝ်ၶဝ် ၶဝ်တေၽုမ်ႇမူၵ်ႇသူမ်ႈၶဝ်ၸိူဝ်းၼၼ်ႉၼႃႇ ပဵၼ်ၼမ်ႉၵိၼ်ၼႆႉၶႃႈ ၼမ်ႉၵိၼ်ၼႆႉ လူဝ်ႇႁႅင်းၼႃႇၼႆၶႃႈဝႃႈ။ တႃႇပူၵ်းပွင်ၶိုၼ်းႁိူၼ်းယေး ဢၼ်လူႉၵွႆၵႂႃႇၼၼ်ႉ ၵူၼ်းဝၢၼ်ႈၶဝ် လူဝ်ႇတၢင်းၸွႆႈထႅမ်ငိုၼ်းတွင်းလႄႈ ၶိူင်ႈၵေႃႇၵၢႆႇႁိူၼ်းၸိူဝ်းၼႆႉၼႆၶႃႈ။ မိူဝ်ႈလဵဝ်ၼႆႉ ပေႃးႁဝ်းၶိုၼ်းတူၺ်းၶိုၼ်း ဢၼ်ၵွႆၼႆႉၼႆ လႆႈႁၼ်ယူႇမွၵ်ႈ 3 သႅၼ်း။ သႅၼ်းၼိုင်ႈၼႆႉတႄႉၵေႃႈ ၶိုၼ်းမႄးၵုမ်းဢိတ်းၵေႃႈ ပေႃးယူႇယဝ်ႉ။ ဢၼ်သႅၼ်းၵၢင်ၼႆႉတႄႉၵေႃႈ ႁမ်ႉလူဝ်ႇမႄး 31,500 ၼႆၼေႃႈ။ ထႅင်ႈသႅၼ်းၼႆႉၵေႃႈ ၸၢင်ႈယူႇၶိုၼ်းလႃးလႃး တေလႆႈၵေႃႇသၢင်ႈၶိုၼ်းမႂ်ႇမႂ်ႇ တေလႆႈႁၼ် 3 သႅၼ်းမႃးၼႆ။ ၸူဝ်ႈၶၢဝ်းၼႆႉတႄႉၵေႃႈ တႃႇၶဝ်တေႁဵတ်းၶိုၼ်းမႄးၵုမ်းၸိူဝ်းၼႆႉ မၼ်းတေလူဝ်ႇဢဵတ်းႁႅင်းငိုၼ်းလႄႈ ၶူဝ်းၶွင်ၶိူင်ႈႁဵတ်းႁိူၼ်းၼႆႉၼေႃႈ တဵမ်မႆႉ တဵမ်ပႅၼ်ႈ တဵမ်လဵၵ်းဝႃႈၸိူဝ်းၼႆႉၶႃႈၼႆႉ ၽႃႇယၢင်ၸိူဝ်းၼႆႉၶႃႈၼႆႉ လူဝ်ႇၸိူဝ်းၼႆႉ။ ၽွၼ်းယွၼ်ႈၽႅၼ်ႇလိၼ်ဝႆပွၵ်ႈၼႆႉ တီႈထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈၼႆႉ မီးၵူၼ်းလူႉတၢႆ 130 ပၢႆသေ ၵူၼ်းဢၼ်မၢတ်ႇၸဵပ်းလူႉတၢႆၵေႃႈ မီးဝႆႉၵမ်ႈၽွင်ႈၼႆၶႃႈ။ ၽွင်းၵူၼ်းမိူင်းထူပ်းလွင်ႈလူႉသုမ်းႁိူၼ်းယေး ယွၼ်ႉၽႅၼ်ႇလိၼ်ဝႆၼႆႉသေ ထူပ်းတၢင်းလိူတ်ႇမႆႈယူႇၼႆႉ ၼႂ်းဝၼ်းထီႉ 3 လိူၼ်ဢေႇပရႄႇၼႆႉၵေႃႈ ၾႆးမႆႈႁူင်းလိုဝ်ႈသဝ်း Myanmar Treasure Resort ဢၼ်မီးၽၢႆႇဢွၵ်ႇထုင်ႉၼွင်ႁၢႆးယႃႈ ၼႂ်းဝၢၼ်ႈမိူင်းသွၵ်ႇၼၼ်ႉလင်ၼိုင်ႈ။ ၽွင်းၾႆးမႆႈၼၼ်ႉၵေႃႈ ဢမ်ႇမီးၵူၼ်းၶႄၾႆးလႄႈ ၾႆးလႆႈလုၵ်ႉမႆႈတင်းၶိုၼ်းလူးၵွၼ်ႇၼႆၶႃႈ။ ယၢမ်းလဵဝ် သိုၵ်းမၢၼ်ႈပိုၼ်ၽၢဝ်ႇၵိုတ်းပၢင်တိုၵ်းၸူဝ်ႈၶၢဝ်းသေတႃႉ တီႈဝဵင်းမိူင်းပၢႆးတႄႉ သိုၵ်းမၢၼ်ႈတိုၵ်ႉၸႂ်ႉႁိူဝ်းမိၼ်တိုၵ်းလႄႈၵွင်ႈလူင် မႃးပွႆႇမၢၵ်ႇသႂ်ႇလႄႈ ၵူၼ်းမိူင်းလူႉတၢႆႁႃႈၵေႃႉၼႆၶႃႈ။ တီႈလႅၼ်လိၼ်မိူင်းတႆး မိူင်းယၢင်းလႅင် ဢၼ်မီးၼႂ်းၵႄႈဝဵင်းမိူင်းပၢႆးလႄႈ ဝဵင်းလွႆၶေႃၼႆႉ ႁိမ်းဝၢၼ်ႈပီႇၵိၼ်းၵေႃးၶူႈၼၼ်ႉ ဢမ်ႇမီးပၢင်တိုၵ်းသင်သေ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ၸႂ်ႉၵွင်ႈလူင်ပွႆႇမၢၵ်ႇသႂ်ႇလႄႈ ၵူၼ်းမိူင်းပိုၼ်ႉတီႈလူႉတၢႆႁႃႈၵေႃႉ ၸုမ်းသိုၵ်း KNDF ပိုၼ်ၽၢဝ်ႇဝႆႉၶႃႈဢေႃႈ။ ၼႂ်းဝၼ်းထီႉ 4 လိူၼ်ဢေႇပရႄႇ ပီ 2025 ၼႆႉ တပ်ႉသိုၵ်းမၢၼ်ႈ တီႈဝဵင်းမိူင်းပၢႆး ၶမယ 422 ယိုဝ်းၵွင်ႈလူင်ပွႆႇမၢၵ်ႇသႂ်ႇၸွမ်းဝၢၼ်ႈ ၵူႈႁူးၵူႈတၢင်းလႄႈ ၵူၼ်းဝၢၼ်ႈပီႇၵိၼ်းၵေႃးၶူႈ လူႉတၢႆၼိုင်ႈၵေႃႉ။ လိူဝ်ၼၼ်ႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇထႅင်ႈသွင်လုၵ်ႈ ၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈလူႉတၢႆထင်တီႈသီႇၵေႃႉ။ ၼႂ်းဝၼ်းလဵဝ်ၵူၺ်း မီးၵူၼ်းလူႉတၢႆႁႃႈၵေႃႉၼႆၶႃႈ။ သိုၵ်းမၢၼ်ႈပိုၼ်ၽၢဝ်ႇၵိုတ်းပၢင်တိုၵ်းၸူဝ်ႈၶၢဝ်း ၼႂ်းဝၼ်းထီႉ 2 လိူၼ်ဢေႇပရႄႇ ပီ 2025 ၼႆႉသေတႃႉ ၼွၵ်ႈလိူဝ်တီႈဝဵင်းမိူင်းပၢႆးယဝ်ႉ ၼႂ်းမိူင်းယၢင်းလႅင် မိူင်းၶၢင် ပွတ်းထုင်ႉၸႄႈဝဵင်းမၢၼ်ႈမေႃႇ ၼွင်လူင် ဢိၼ်းတေႃး ဝဵင်းမႂ်ႇ ၸိူဝ်းၼႆႉ သိုၵ်းမၢၼ်ႈတိုၵ်ႉၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇလၢႆတီႈၼႆၶႃႈဢေႃႈ။ ယၢမ်းလဵဝ် ၸွမ်းတၢင်းၶဝ်ႈတၢင်းဢွၵ်ႇဝဵင်းၵေးသီးၼႆႉ ၾၢႆႇပလိၵ်ႈဢၼ်ယူႇတႂ်ႈသိုၵ်းမၢၼ်ႈၶဝ် ၵႆႉၵူတ်ႇထတ်းၸႅတ်ႈထၢမ်ယွၼ်းငိုၼ်းၵူၼ်းမိူင်းလႄႈ ၵူၼ်းႁေႃႈလူတ်ႉၵႃးၶဝ် ထူပ်းတၢင်းယၢပ်ႇၼႆၶႃႈ။ တႄႇႁူဝ်လိူၼ်ဢေႇပရႄႇ ပီ 2025 မႃးၼႆႉ တီႈဝဵင်းၵေးသီးၼႆႉ ၾၢႆႇပလိၵ်ႈဢၼ်ယူႇတႂ်ႈသိုၵ်းမၢၼ်ႈ ၵူတ်ႇထတ်းၵူၼ်းႁေႃႈလူတ်ႉၵႃး ပႃးၸဵမ်ဝတ်းဝႂ်လၢႆႇသိၼ်ႇ ဝႂ်ၶပ်းၶီႇလူတ်ႉၸိူဝ်းၼႆႉၵူၺ်းဢမ်ႇၵႃး တဵၵ်းယွၼ်းငိုၼ်းၵူၼ်းမိူင်းထႅင်ႈၼႆၶႃႈ။ ၶဝ်တင်းဢွၵ်ႇၼႆႉ ပေႃးဝႃႈၵႃႈဢၼ်ၵႂႃႇဢၼ်မႃးၼႆႉ ယိပ်းဝႃႈၶဝ်ယွၼ်းၼႆႉ ယိပ်း ယွၼ်းတူၺ်းမၢၵ်ႇၵုင်ႇသေမႃး တူၺ်းဝႆႉၵႃႈဝႃႈ မီးၼၼ်တူၺ်းမိူၼ်ၵၼ်။ ပေႃးမၼ်းၵျၢမ်းတႄႉၵေႃႈ မီးၵူၼ်းၵႃႈလႄႈ မီးၸဝ်ႈၵႃႈလႄႈၼေႃႈ ပိူၼ်ႈလိူၼ်ၵေႃႈၵႃႈလႄႈ ၵိၼ်ၼမ်ၼၼ်ႉၼႃႇၼေႃႈ။ မၼ်းၵိၼ်ၵိၼ်ၵေႃႈငၢႆႈၼၼ်ႉၼႃႇၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉတႄႉ ႁဝ်းဝႃႈ လႆႈၵႃးလမ်းၼႆႉ ယႄႈဢွၵ်ႇ ဢၼ်ပႆၶႅတ်ႇၼႆႉ ႁဝ်းဝႃႈ ပေႃးတၢင်ႇၵၢင်ဝဵင်းတႄႉၵေႃႈ 10 ၵႂႃႇပႆယူႇ။ ၵူၼ်းႁေႃႈလူတ်ႉၵႃး ဢၼ်လတ်းၽၢၼ်ႇ တၢင်းၶဝ်ႈတၢင်းဢွၵ်ႇ ဝဵင်းၵေးသီး ၵမ်ႈၽွင်ႈတႄႉ လၢတ်ႈဝႃႈ ၾၢႆႇပလိၵ်ႈၶဝ် ၸႅတ်ႈထၢမ်ယွၼ်းငိုၼ်း ႁၢဝ်ႈႁႅင်းပွၵ်ႈၼႆႉ လူတ်ႉၵႃးၼိုင်ႈလမ်း ယင်းလႆႈပၼ်ငိုၼ်း 50,000 ထိုင် 100,000 ၵေႃႈမီးၼႆၶႃႈ။ ၼႂ်းၸႄႈဝဵင်းၵေးသီးၼႆႉ မီးဝႆႉသိုၵ်းမၢၼ်ႈ တိူင်းသိုၵ်းဝၼ်းဢွၵ်ႇၵၢင် ယလခ ၵုမ်းၵမ်ဝႆႉသေ တပ်ႉ ၶလယ 131၊ ၸကခ 2၊ ၶလယ 9 လႄႈ ၶလယ 286 ပၵ်းသဝ်းဝႆႉၵူၺ်းဢမ်ႇၵႃး ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ငဝ်ႈငုၼ်းတပ်ႉသိုၵ်းဝၢၼ်ႈႁႆးၵေႃႈ မီးဝႆႉၼႂ်းထုင်ႉၼၼ်ႉမိူၼ်ၵၼ်ၼႆၶႃႈ။ တီႈဝဵင်းလႃႈသဵဝ်ႈၼႆႉ ယၢမ်းလဵဝ် သိုၵ်းၵူဝ်းၵၢင်ႉ MNDAA ႁၢင်ႈႁႅၼ်းထွႆဢွၵ်ႇဝဵင်းသေ တေႃႉၶူဝ်းၵုၼ်ႇၸွမ်းႁူင်းယႃလႄႈ ႁွင်ႈၵၢၼ်ၾၢႆႇလုမ်းၸိူဝ်းၼႆႉ ၶၢႆႉဢွၵ်ႇၵႂႃႇတင်းၼမ်ၼႆၶႃႈ။ ဢၼ်သိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ တီႈဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈတေၶဝ်ႈၵုမ်းၵမ်ၶိုၼ်းၼႆသေ ၼႂ်းဝၼ်းထီႉ 3 လိူၼ်ဢေႇပရႄႇ ပီ 2025 ၼႆႉ ၵူၼ်းသိုၵ်းၶဝ် တေႃႉၶူဝ်းၶွင်ၼႂ်းႁူင်းယႃလႄႈ ႁွင်ႈၵၢၼ်လုမ်းၸိူဝ်းၼႆႉ ၶၢႆႉဢွၵ်ႇၼွၵ်ႈဝဵင်းၵႂႃႇတင်းၼမ်သေ ႁၢင်ႈႁႅၼ်းတႃႇတေထွႆဢွၵ်ႇယူႇၼႆၶႃႈ။ သေၸႃႉၼွင်ႉဢိူဝ်ႈ တိုၼ်းယိုၼ်ယၼ်လႆႈ ႁူဝ်ပၢၵ်ႇတဵမ်မၼ်းၼႃႇ။ လႄႈ သီႇယုင်ႇလႃႈသဵဝ်ႈၼႆႉလႄႈ ၶဝ်ဝႆႉသင်ၼွင်ႉ တေႃႇတိုၼ်းမွၵ်ႇတူႉမွၵ်ႇတႃႉၼႆႉ ၶဝ်ယင်းတင်ႈဢိူဝ်ႈ။ မိူဝ်ႈဝႃး ၽိတ်းၵၼ်တီႈလုမ်း EPC ႁေၼႆႁိုဝ် မိူဝ်ႈၶိုၼ်းမိူဝ်ႈဝႃး ၵႃႈပဵၼ်မိတ်ႈတႃႇပွၵ်ႉဝႃႈ သၢႆၾႆးဝႃႈ သင်ဝႃႈ ဢၼ်မႂ်ႇၸိူဝ်းၼႆႉ ဢၼ်ၵၼ်တၢင်ႇၵႂ်ႈ တေႃႇၵူၼ်းလႃႈသဵဝ်ႈၸိူဝ်းၼႆႉ ဢၼ်ဝႆႉလႆႈၼႆဝႃႈ တၢင်ႇမူႇမူႇရဝ်ႇၼႆဝႃႈတူၺ်း။ ယွၼ်ႉႁႅင်းႁိပ်ႇမိူင်းၶႄႇလႄႈ သိုၵ်းၵူဝ်းၵၢင်ႉလႆႈထွႆဢွၵ်ႇဝဵင်းၼႆသေ ႁဝ်းၶႃႈၵပ်းသိုပ်ႇၸူးသိုၵ်းၵူဝ်းၵၢင်ႉသေတႃႉ ဢမ်ႇမီးလွင်ႈတွပ်ႇသင်ၶိုၼ်းၵူၺ်းဢမ်ႇၵႃး ယင်းဢမ်ႇမီးၶေႃႈပိုၼ်ၽၢဝ်ႇဢွၵ်ႇမႃးလူးၵွၼ်ႇ။ ၵူၼ်းမိူင်းပိုၼ်ႉတီႈၶဝ်တႄႉလၢတ်ႈဝႃႈ သိုၵ်းၵူဝ်းၵၢင်ႉတေထွႆဢွၵ်ႇဝဵင်းသေ သိုၵ်းဝႃႉ UWSA သမ်ႉတေၶိုၼ်းပုတ်ႈတႅၼ်းဢဝ်တီႈယူႇ။ လွင်ႈၼႆႉ ႁဝ်းၶႃႈၵပ်းသိုပ်ႇၸူး ၽူႈၼင်ႈလုမ်းၵပ်းသၢၼ်သိုၵ်းဝႃႉ ဢူးၺီႇရႅမ်းတႄႉလၢတ်ႈဝႃႈ ငဝ်းလၢႆးတီႈလုမ်းၵပ်းသၢၼ်တႄႉ တိုၵ်ႉမိူၼ်ၵဝ်ႇၵူၺ်းၼႆၶႃႈ။ ၼႂ်းဝၼ်းထီႉ 22 လိူၼ်မၢတ်ႉၶျ် ပီ 2025 ၼႆႉ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ဢုပ်ႇဢူဝ်းၵၼ်တီႈဝဵင်းၶုၼ်ႇမိင်း မိူင်းၶႄႇသေ ၶၢဝ်ႇလိုဝ်းဢွၵ်ႇမႃးဝႃႈ ဢမ်ႇမီးၶေႃႈတူၵ်းလူင်းသင်သေတႃႉ လႆႈႁၼ်သိုၵ်းၵူဝ်းၵၢင်ႉထွႆဢွၵ်ႇဝဵင်းယူႇၼႆ ၽူႈထတ်းသၢင်ၵၢၼ်မိူင်းၵေႃႉၼိုင်ႈ လၢတ်ႈၼႄၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ဝဵင်းလႃႈသဵဝ်ႈ ဢၼ်သိုၵ်းမၢၼ်ႈယၢမ်ႈပၵ်းတပ်ႉ တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇၼႆႉ ယူႇတီႈသိုၵ်းၵူဝ်းၵၢင်ႉ MNDAA လႄႈ ၸုမ်းဢူၺ်းလီ ႁူမ်ႈၵၼ်တိုၵ်းသိမ်းၵုမ်းၵမ်လႆႈ မိူဝ်ႈလိူၼ်ဢေႃးၵၢတ်ႉ ပီ 2024။ ယၢမ်းလဵဝ် သိုၵ်းၵူဝ်းၵၢင်ႉ ဢဝ်ႁႅင်းသိုၵ်းတင်းၼမ် ပႃးၵွင်ႈၸေးမိုဝ်းသေ မုင်ႈၼႃႈၸူးဝဵင်းသႅၼ်ဝီ ၶၢႆႉဢွၵ်ႇၵႂႃႇတင်းၼမ်။ ၵွၼ်ႇပႆႇထိုင်လိူၼ်ၸုၼ်ႇၼႆႉ သိုၵ်းၵူဝ်းၵၢင်ႉတေထွႆဢွၵ်ႇတင်းမူတ်းတႄႉႁိုဝ်ၼႆ ၵူၼ်းမိူင်းၸိူဝ်းဢၼ်မႆႈၸႂ်ၵေႃႈမီးၼႆၶႃႈ။ တီႈဝဵင်းလူင်တူၼ်ႈတီး ဢၼ်သိုၵ်းမၢၼ်ႈၵုမ်းၵမ်ဝႆႉၼႆႉ တေဢၢၼ်းၸတ်းႁဵတ်းပွႆးသွၼ်းၼမ်ႉ ဢၼ်ဢမ်ႇမီးလွင်ႈမုၼ်ႈတၢင်းၵႃႈသေ တေႁဵတ်းၸွမ်းၾိင်ႈထုင်းပွႆးသွၼ်းၼမ်ႉၵႂႃႇ လူၺ်ႈလၢႆးၵတ်းယဵၼ်ၼႆၶႃႈ။ တီႈတွင်ႇၵျီးတႄႉ ၶဝ်ဝႃႈ ၼၼ်ႉၼႃႇ ၶဝ်ႁဵတ်းဝႆႉ သုမ်ႉယူႇၼႆႉ ၶဝ်ႁဵတ်းဝႆႉတီႈႁိမ်းႁွမ်းလုမ်းၼၼ်ႉၼႃႇ။ ဢသူဝ်းယႃႉ ယုင်ႈပတ်ႉၶျႃႇလႄႈၼၼ်ႉၼႃႇ ၶဝ်တိုၵ်ႉႁဵတ်းသုမ်ႉဝႆႉ ၶဝ်တေပဵၼ်ၸိူင်ႉၼၼ်မူတ်း။ ယႃႇလႆႈပႆႇယႃႉ ၶဝ်တိုၵ်ႉႁဵတ်းဝႆႉ ဢၼ်မုင်ႈၼၼ်ႉၼႃႇ ပႆႇႁဵတ်း ၶဝ်ႁဵတ်းဝႆႉ မိူၼ်ၸိူင်ႉၼင်ႇၵျၢမ်းၼၼ်ႉၼႆႉ။ တီႈတွင်ႇၵျီးတႄႉ ပီႈၼၼ်ႉ ပီႈၼုမ်ႇၼၼ်ႉၼႃႇ မၼ်းတေယႂ်ႇယႂ်ႇၵွင်ႈၵွင်ႈၼႆႉ တေႁဵတ်းယူႇတီႈႁၢင်ႈၼၼ်ႉၼႃႇ။ တႄႇဝႃႈ တၢင်းၵႃႈတႄႉ တေဢမ်ႇလႆႈပႃး တႄႇဝႃႈ ၶဝ်တေႁဵတ်းမိူၼ်ၸိူင်ႉ ယူႇယူႇသွၼ်းၼမ်ႉၸိူင်ႉၼႆဝႆႉ ယူႇတီႈႁၢင်ႈၼႃႇ။ တွင်ႇၵျီးတႄႉ တီႈဢၼ်ၼႂ်းဝဵင်းတႄႉ ဢမ်ႇႁၼ်ၵူၺ်း တၢင်းၼႃႈလုမ်းၶဝ် တၢင်းၼၼ်ႉတႄႉ ၶဝ်တေႁဵတ်းယူႇ ၶဝ်တေႁဵတ်းတၢင်းၼႃႈလုမ်းၼၼ်ႉ တၢင်းလုမ်းဢသူဝ်းယႃႉၼၼ်ႉၼႃႇ ၵူႈၵေႃႉၶဝ်ဢၼ်ၼႆႉၼေႃႈ တၢင်းဢသူဝ်းယႃႉယွင်ႈၶဝ်ၼၼ်ႉ ၶဝ်တေႁဵတ်းတၢင်းၼၼ်ႉၼႆႉ ၵူႈပီၶဝ်ႁဵတ်းၼၼ်ႉၼႆႉ တၢင်းၼၼ်ႉၼႃႇ ၵေႃႈမီးၶဝ်ယဝ်ႉ တေႁဵတ်းၵၼ်မႃး ႁဵတ်းယဝ်ႉ ပဵၼ်ပုၵ်ႉၶႃႉ ပေႃးပဵၼ်ႁႂ်ႈၼၼ်ႉ ၽႂ်ၵေႃႈဢမ်ႇႁတ်းဢိင်ၵျေႃႇဢႃႈ။ ယူႇတီႈၵူၼ်းမိူင်းပိုၼ်ႉတီႈၶဝ်တႄႉ ႁၼ်ထိုင်ဝႃႈ ပွႆးသွၼ်းၼမ်ႉပီၼႆႉ ဢမ်ႇၶႂ်ႈၸတ်းပွႆးယႂ်ႇလၢမ်းလူင်သေ ႁႂ်ႈယဝ်ႉၵႂႃႇၸွမ်းလွင်ႈၶိုၼ်ႈၵျွင်းလွင်းမွၵ်ႇၵူၺ်းၼႆၶႃႈ။ တပ်ႉပၢၼ်ၼၼ်ႉ မၼ်းပဵၼ်တပ်ႉပၢၼ်ဢၼ်ႁၢင်ႈႁႆႈ မၼ်းပဵၼ်လိၼ်ဝႆၼၼ်ႉၼႃႇၼေႃႈ။ ပဵၼ်ဝႆၼၼ်ႉၼႆႉ ပဵၼ်ယူႇၵေႃႈယဝ်ႉ ၵေႃႈပွႆးမူၼ်ႈပွႆးၵျေႃႇတႄႉ မၼ်းထုၵ်ႇလီႁဵတ်းဢႃႈ။ တႃႇတေၶိုၼ်ႈၵျွင်းႁေ လူႇႁႃႉတၢၼ်းႁႃႉၼႆတႄႉ မၼ်း ထုင်ႉႁဝ်းၵေႃႈ ယႃႇပေႁႆႈႁႆႈၼၼ်ႉၼႃႇ။ မၼ်းၼၼ်ႉ မၼ်းထုၵ်ႇလီႁဵတ်းယူႇ။ ပွႆးမူၼ်ႈပွႆးၵျေႃႇတႄႉ မၼ်းပႃးႁဵတ်းၼႆတႄႉ မၼ်းတေလီပိူၼ်ႈၼႃႇ။ ၵူၺ်းလႆႈႁၼ်ထိုင်ၸိူင်ႉၼၼ်ၼႃႇ။ တႄႉႁၼ်ထိုင်ၵူၼ်းမိူင်းၼၼ်ႉၼႃႇၼေႃႈ။ သွၼ်းၼမ်ႉမၼ်းဝႃႈ မၼ်းပွင်ႇဝႃႈ ဢၼ်လီ ဢၼ်ၸႃႉ ဢၼ်ႁၢႆႉ ဢၼ်မိူဝ်ႈပီၵဝ်ႇ ဢၼ်ၶႆႈပီၵဝ်ႇ ဢၼ်လီၸိူဝ်းၼႆႉၼႆႉ ႁဝ်းဢဝ်ၼမ်ႉပီမႂ်ႇမႃးသွၼ်းၼႆၵေႃႈ ႁႂ်ႈမၼ်းၸိူင်ႉၶႆႈၵႂႃႇၼႆ ပွင်ႇဝႃႈၸိူင်ႉၼၼ်ၼႆၵေႃႈ ႁဝ်းၵေႃႈဝႃႈ သင်ၸိူဝ်ႉဝႃႈ ၶႂ်ႈႁဵတ်းၼႆၵေႃႈ ႁဝ်းဝႃႈ သွၼ်းၼမ်ႉၽြႃးႁႃႉ ႁဵတ်းၵုမ်းသွၼ်းၼၼ်ႉႁႃႉ ႁႂ်ႈၵေႃႈၶိုၼ်ႈၵၼ်ႇတေႃးၵျွင်းမုၼ်ၸဝ်ႈႁႃႉ သင်ႁႃႉ မွၵ်ႈၼၼ်ႉႁေ ႁဝ်းလပ်းၽၢၼ်ႇၵႂႃႇၵေႃႈလႆႈယူႇၼႆၵႃႈ။ ပွႆးမူၼ်ႈပွႆးပျေႃႇၼႆႉ ဢမ်ႇထုၵ်ႇလီႁဵတ်းယဝ်ႉၼႆၵႃႈ။ ယူႇတီႈပီႈႁၼ်ထိုင်ၵၼ်ၼေႃႈ ဢမ်ႇၶႂ်ႈႁဵတ်း ယူႇတီႈၸႂ်ပီႈတႄႉၼႃႇ။ ပိူၼ်ႈႁဵတ်းပိူၼ်ႈမႃးမွၵ်ႇၵေႃႈ ပီႈတေဢမ်ႇၵႂႃႇ။ ၵပ်းၵၢႆႇလူၺ်ႈပွႆးသွၼ်းၼမ်ႉၼႆႉသေ ၸွမ်းၼႃႈလိၼ် ၸုမ်းသိုၵ်းၸၢဝ်းၶိူဝ်းၵုမ်းၵမ် မိူၼ်ၼင်ႇ ၸုမ်းသိုၵ်းတဢၢင်း TNLA၊ ၸုမ်းသိုၵ်းၵူဝ်းၵၢင်ႉ MNDAA လႄႈ ၸုမ်းသိုၵ်းမိူင်းလႃး NDAA ၸိူဝ်းၼႆႉၵေႃႈ ဢွၼ်ပိုၼ်ၽၢဝ်ႇၵိုတ်းယိုတ်း တေဢမ်ႇပဵၼ်ၸတ်းႁဵတ်း ပွႆးသွၼ်းၼမ်ႉ။ ၵူၺ်းၵႃႈ သိုၵ်းမၢၼ်ႈသမ်ႉ ပိုၼ်ၽၢဝ်ႇဝႃႈ ၸွမ်းပိုၼ်ႉတီႈၽႅၼ်ႇလိၼ်ဝႆ မိူၼ်ၼင်ႇ မိူင်းတႆးလႄႈ မိူင်းမၢၼ်ႈၵမ်ႈၽွင်ႈၼႆႉ တေၸတ်းပွႆးသွၼ်းၼမ်ႉ ၸွမ်းၼင်ႇၾိင်ႈထုင်းၵႂႃႇလူၺ်ႈ ၵတ်းၵတ်းယဵၼ်ယဵၼ်ယူႇၼႆ သိုဝ်ႇၶၢဝ်ႇမၢၼ်ႈ ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 1 လိူၼ်ဢေႇပရႄႇ ပီ 2025 ၼႆႉၼႆၶႃႈ။ ၶမ်းမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈ ထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်း ပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈ ၵၢင်ၶမ်ႈ၊ တီႈသျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း တႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။